ၶႃႈတေမႃးႁွင်ႉပၼ်ၶိုၼ်းၵႂၢမ်း ဢၼ်ၼႆႉၶႃႈတႅမ်ႈဝႆႉ မိူဝ်ႈလိူၼ်ၾႅပ်ႇဝႃႇရီႇ ပီ 2020 ၶႃႈ။ ၼႂ်းဝၼ်းထီႉ 18 ဝၼ်း မႅၼ်ႈၼႂ်းဝၼ်းပုတ်ႉၼႆၶႃႈၼေႃႈ။ ၼႆႉၵေႃႈ ၵႂၢမ်းၼႆႉၵေႃႈ မၼ်းမီးတီႈမၢႆတွင်းဝႆႉဢိတ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တႆးၵေႃႉၶဝ် လုၵ်ႉတၢင်းၵျွၵ်ႉမႄးပိူၼ်ႈႁေ မႃးလႄႇႁဝ်းႁေ ၶဝ်ၸႂ်ႉႁဝ်းတႅမ်ႈၵႂၢမ်းပုၵ်ႈၼိုင်ႈၼႆလႄႈ ႁဝ်းၶႃႈလႆႈတႅမ်ႈမႃး ၸဵမ်မိူဝ်ႈႁဝ်းၶႃႈပႆႇမီးၵီႇတႃႇၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ တင်းသဵင်ဢၼ်ပိူၼ်ႈတွႆႇပၼ်ႁဝ်း ႁဝ်းႁွင်ႉလႄႈ တင်းဢၼ်ႁဝ်းတေတွႆႇမိူဝ်ႈလဵဝ်ၼႆႉတႄႉ မၼ်းတေမိူၼ်ၵၼ်ၶႃႈ။ ၵွပ်ႈပိူဝ်ႈဝႃႈ ႁဝ်းမႃးတွႆႇမိူဝ်ႈလဵဝ်ၼႆႉၼႆႉ ႁဝ်းပဵၼ်ႁဝ်းၽိုၵ်းႁွင်ႉၵူၺ်းၼႆလႄႈ ၸိူင်ႉၼၼ် ပႆထွမ်ႇလႆႈၶႃႈၼေႃႈ။ တႆးယၢၼ်ပႆႇထိုင်တီႈၼႆႉ ၵွပ်ႈသင်လႄႈ သမ်ႉယၢၼ်ပႆႇထိုင်တီႈၼႆဝႃႈၼၼ်ႉၼႆႉ ႁဝ်းၶႃႈတေႁွင်ႉၵႂၢမ်းႁႂ်ႈပႆထွမ်ႇလႆႈဢိတ်းၶႃႈၼေႃႈ။ မႂ်ႇသုင်ၶႃႈ။ မိူဝ်ႈလႂ်တေထိုင်တီႈယိူင်းဢၢၼ်း ယိူင်းဢၢၼ်းမႃးဝႆႉမိူဝ်ႈလႂ်ၵေႃႈ ၸၢတ်ႈပၢၼ်ဢွၼ်ၸၢႆး တေမၼ်းၶႃႈၶၢၼ်ၸႂ် ပဵၼ်ၸၢတ်ႈပၢၼ်ၵူၼ်းမႃးၵေႃႈ လႆႈထၢမ်ႁၼ်မိူင်းၵူၼ်းၼႆႉ ယွၼ်ႉၵွပ်ႈသင်ၸၢႆး တေမႃးလႆႈၵၢမ်ႇႁၢႆ ပဵၼ်ၵူၼ်းတုၵ်ႉၶိတ်ႉတႃႉယူႇၼႆၵေႃႈ ယိူင်းဢၢၼ်းတႄႉ မီးယူႇသွင်ၶေႃႈ။ ၶေႃႈထီႉၼိုင်ႈ ဢၢၼ်းႁွင်ႉၵႂၢမ်း တွပ်ႇတူဝ်ပေႃႈမႄႈသေယဝ်ႉ။ ၶေႃႈထီႉသွင်တႄႉ ဢၢၼ်းႁွင်ႉၵႂၢမ်း တွပ်ႇတူဝ်မုၼ်ၽႅၼ်ႇလိၼ် မႄႈမိူင်းတႆးၶဝ်ဢိူဝ်ႈ။ ယိူင်းဢၢၼ်းတႄႉ မီးၸိူင်ႉၼင်ႇၼႆ ၵူၺ်းမိူဝ်ႈလဵဝ်တႄႉ တၢင်းယိူင်းဢၢၼ်းပႆႇထိုင်လႆႈ တီႈယိူင်းမၢႆႁဝ်း တီႈယိူင်းဢၢၼ်းဝႆႉၸိူင်ႉႁိုဝ် ၵေႃႈႁႅင်းငိုၼ်းတီႈၵႄႈ ပဵၼ်ၵူၼ်းတုၵ်ႉၶိတ်ႉတႃႉယူႇၼႆၵေႃႈ ယိူင်းဢၢၼ်းတႄႉ မီးယူႇသွင်ၶေႃႈ။ ၶေႃႈထီႉၼိုင်ႈ ဢၢၼ်းႁွင်ႉၵႂၢမ်း တွပ်ႇတူဝ်ပေႃႈမႄႈသေယဝ်ႉ။ ၶေႃႈထီႉသွင်တႄႉ ဢၢၼ်းႁွင်ႉၵႂၢမ်း တွပ်ႇတူဝ်မုၼ်ၽႅၼ်ႇလိၼ် မႄႈမိူင်းတႆးၶဝ်ဢိူဝ်ႈ။ ယိူင်းဢၢၼ်းတႄႉ မီးၸိူင်ႉၼင်ႇၼႆ ၵူၺ်းမိူဝ်ႈလဵဝ်တႄႉ တၢင်းယိူင်းဢၢၼ်းပႆႇတဵမ်ထူၼ်ႈ တီႈယိူင်းမၢႆႁဝ်း တီႈယိူင်းဢၢၼ်းဝႆႉၸိူင်ႉႁိုဝ် ၵေႃႈယိူင်းဢၢၼ်းတီႈၵႄႈ တီႈယိူင်းမၢႆႁဝ်း တီႈယိူင်းဢၢၼ်းဝႆႉၸိူင်ႉႁိုဝ် ၵေႃႈႁႅင်းငိုၼ်းပႆႇမီးလႆႈ။ ယိၼ်းၸူမ်းၶွပ်ႈၸႂ်ၶႃႈ မႂ်ႇသုင်ၶႃႈ။